ပဵၼ်တီႈသၢႆတၢဝ်း သမ်ႉလွမ်ၶပ်ႉဝူၼ်ႉမႃးႁိုင်။ မွင်းမၢင်ၸွၼ်ထၢင်ႇတၢင်ႇ ၽၢႆႇၼွင်ႉဝၢႆႇပွင် လွမ်ငွၵ်ႈၶေႃးမုင်ႈမွင်းဝႆႉတႃႇသေႇ သူပီႈၼၢၼ်းႁွတ်ႈမႃးထိုင်။ ႁိုင်တႄႉ ႁိုင်တႄႉ ႁိုင်ဝႃႈ ၸၢႆးထႃႈမွင်း ဝွင်ႈတၢင်းလိၵ်ႈၼင်ႇ ဢွၼ်ၶိုၼ်ႈႁွတ်ႈၽႅဝ်မႃး။ မိူဝ်ႈၼႆႉလႆႈဝႃႈ ၵုသူဝ်ႇမုၼ်ၼမ် ပၢမ်ႇမႅင်ႇၸွႆႈ သင်ၶွႆႈၶိုၼ်ႈ တေႃႇထူပ်းႁူပ်ႉမၢၼ်ႇၺႃး။ ၸဵမ်မိူဝ်ႈပီပူၼ်ႉလိူၼ်ပူၼ်ႉမႃး ထႃႈမွင်းဝႆႉတႃႇသေႇ လိူၵ်ႈဢမ်ႇလႄႇ ႁဝ်းလႆႈႁူပ်ႉလႆႈထူပ်း သူလႃႇၼႆႉ။ ၼွင်ႉဢိူၺ်း ပီႈတႄႉ ပဵၼ်ဢၼ်ၸွမ်းလူင်ၸွမ်းလင် ၵၢင်ၸႂ်ၼႂ်းတူဝ် လွမ်ၶူဝ်ႁင်းၵွႆး တႃၸွႆးသပႅၼ်း မႅၼ်ႈၽွင် တိုၵ်ႉသင်ႇတေႃႇလႄႇ ႁၵ်ႉဢဵတ်းၼႃႇလူး။ သူလႄႈႁဝ်းၼႆႉ ႁဵတ်းဢီႈသင် ပီႈၼၢၼ်း လႆႈႁၼ်လႆႈထူပ်းႁူပ်ႉသူ တေႃႇၵၼ်ယႃႇၼႆၵၼ်ယႃႇ။ ပဵၼ်တႄႉၵိုင်ႇၵၢင်ႇ လႆႈႁၼ်လႆႈႁၵ်ႉ ၶွၼ်ႇတဝ်ႈပဵင်းၼႃႇ မဵတ်ႉတႃႇပၢင်သၢဝ် ပဵၼ်ထိင်းမႅၼ်ႈဝႆႉမႅင်ႇယဵၼ် ၼုမ်ႇၸိုၼ်ႈၼူၼ်း ၶွင်ၸႂ်ႁၵ်ႉပဵင်းပႃး။ ၽႃႈယွတ်ႈသႅင် တႅင်ႇငိုၼ်းလိူၼ်ၶမ်း ၼႃႈယုမ်ႉၼႃႈယမ် ဢွၼ်သၢင်ႇထုင်ႉ တႃႇပီႈတူၺ်း မႅၼ်ႈၸပ်းသႂ်ႇ တႃႇပီႈတူၺ်း မႅၼ်ႈၸပ်းသႂ်ႇတႄႉ။ ၼွင်ႉဢိူၺ်း ၽွင်းဢၼ်ႁဝ်းႁၼ်ၺႃးၵၼ် ဝၼ်းပွႆး တူဝ်ၵႂၢမ်းလဝ်ႈ ၸွႆႈၼွင်ႉၸွင်ႇယုမ်ႇၵႂၢမ်းပိူၼ်ႈၸိူဝ်းလႂ်။ ၸႂ်ပီႈႁဝ်းတႄႉ ႁၼ်ယဝ်ႉ ၶႂ်ႈယၢၼ်ၵေႃႈတင်း ပီႈပေႃးလႆႈၸွမ်း ၶႂ်ႈၼင်ႈလႄႈ မူတ်းထိုင်ႁိူၼ်းၼႃႈတဵင်ႈႁိူၼ်း။ ယွၼ်ႉပိူဝ်ႈၸႂ်ဢွၼ်ႇၶွၼ်ႇ ၶဝ်မဝ်လႄႈ ဝူၼ်ႉပၼ်ၵႂၢမ်း ပဵၼ်ၵႂၢမ်းမတၢင်းယုင်ႈ လဝ်ႈၼႃႈၼူၼ်း ဢွၼ်ႇယိင်းလဵၵ်ႉလႃႇလိၼ်း။ တိုၼ်းဝႃႈ ၸႂ်ၼႆႉ ပေႃးလႆႈသပ်းႁွႆၸွႆႈ ၵွႆၶႅၼ်ႁၢင်ႈယူႇယၢပ်ႇ ႁိုဝ်ၸၢင်ႈမီးမိူဝ်ႈလိုမ်းသူ ႁိုဝ်ၸၢင်ႈမီးမိူဝ်ႈလိုမ်းသူလႃႇၼႆ။ ပေႃးသူယုမ်ႇသေၼႄပၼ် သၢႆတႃမႃး ၶမ်တႅင်းတမ် သမ်ႉၸႂ်ႁဝ်းႁႅင်း တၢင်းပႅင်း ပီႈလွမ်ႁဝ်းဢဵတ်းၼႃႇလူးၼေႃႈ။ ၸဝ်ႈပီႈမေႃယုမ်ႇမႃး တုမ်ႇမႃးယွၼ်းသွၼ် သုၵ်ႉသႂ်ပီႈပေႃႈ ဢမ်ႇမီးမိူဝ်ႈတႄႇလဵမ်ႈၼႆႉတႄႇလိုမ်း။ ငၢၼ်း ပီႈၸဝ်ႈသၢင်ႇမႅင်ႇ သႅင်ႁၢၼ်ၼူၼ်းၼႃႇၼူႇ ၸွင်ႇၼွင်ႉႁူႉပွင်ႇလွင်ႈတၢင်းႁၵ်ႉႁဝ်း ပီႈမီးယႂ်ႇၼႃႇမၼ်းပႅင်းၵိုမ်း။ ၵိုမ်းမႃးပီႈယေႃး သပ်းပေႃးႁၵ်ႉမၵ်းမၼ်ႈ ပၼ်ၵွင်ႈၶႅၼ် ပၢႆးဝဵၼ်းမတ်ႉၸၼ် တိတ်းတိတ်းယၢပ်ႇ ၸႂ်ပီႈမၵ်းမၢႆ ၸႂ်ပီႈဢဝ်ႁၵ်ႉမၵ်းမၢႆတႄႉ။ ႁဵတ်းၼႆ တီႈယၢၼ်ယိၼ်းၽၢၼ် ၸႂ်မွင်ၽွင် သူလၢတ်ႈပၼ်ႁဝ်းၸၢႆး ဝႆႉၽႅဝ်ဢၼ်ၶိုၼ်းယဝ်ႉ ႁဝ်းပီႈလွမ်လဝ်ႈသေလၢႆ။ ၸၢႆးလႆႈငိၼ်းမႅၼ်ႈ ၵႂၢမ်းၼွင်ႉၶၢၼ်လၢတ်ႈႁဝ်း ဝႃႈလဝ်ႈၼွင်ႉတွင်း တေႃႇသုတ်းၸူဝ်ႈပၢၼ်ၵူၼ်း။ ပိၵ်ႉသမ်ႉၼွင်ႉပီႈယၢၼ်ၵႂႃႇ တွၼ်ႈတႃႇၵေႃႉယူႇ ႁူႉယၢပ်ႇမႆႈပီႈ ယွၼ်ႉဝႃႈႁၵ်ႉသီယဝ်ႉ ဢမ်ႇလႆႈတၢင်း ၽၢႆႇယိင်းၼွင်ႉၶၢဝ်ၼွၼ်း။ သူၼ်ၼႃႈသုၵ်ႉမႃး ၸႂ်ပီႈ ပဵၼ်တီႈလွမ်မုင်ႈမွင်း ဝၢင်းတၢင်းလဵၵ်ႉၼၢင်း ပေႃးၶိုၼ်းတီႈယူႇၵဝ်ႇ ႁဝ်းပီႈတေပႂ်ႉၼၢင်း ယၢမ်းၶိုၼ်းထိုင် ယႃႇၵႂႃႇယူႇမိူင်းပိူၼ်ႈၶၢဝ်းႁိုင် ယႃႇၵႂႃႇယူႇမိူင်းပိူၼ်ႈၶၢဝ်းႁိုင်လႃႈ ၼွင်ႉၼႃႈ။ တၢင်းႁဵတ်းဢမ်ႇဝၢႆးလႆႈ ၶႆႈၸႂ်ဢမ်ႇၸၢင်ႈသုတ်း တၢင်းမၵ်ႉဢမ်ႇႁူမ်ႇလၢႆး ယႃႇၵိၼ်ငၢႆႈႁူမ်ႇမူႇ တၢင်းထၢင်ႇဢမ်ႇမိူၼ်ၵၼ် ႁၼ်ၶူဝ်ယႃႇႁူမ်ႇသိုဝ်ႈ တၢင်းၸႃႉဢမ်ႇမီး တၢင်းလီဢမ်ႇသဵင်ႈ တၢင်းလၵ်းလူမ်ႉၸဝ်ႈၵုၼ်ႇ တၢင်းသုၼ်ႇလူမ်ႉၸဝ်ႈသႅင် တၢင်းႁဝ်းၶႂ်ႈၼႃႇၼႃႇ ယႃႇႁႂ်ႈပိူၼ်ႈလႆႈၼႄ တၢင်းလႂ်ယႃႇႁႂ်ႈသႃႇ ၼႃႈတၢင်းလႂ်ဢမ်ႇလီ တၢင်းၼွၵ်ႈႁၢမ်ႈယွၵ်ႈယွၵ်ႈ ပႃႈၼႂ်ဢွၵ်ႇငိုၼ်းမၢၵ်ႈ တၢင်းလၢတ်ႈဢမ်ႇႁူမ်ႇႁွႆႈ ယႃႇပေတွႆႇၵၼ်လႄႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီး၊ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၵူၺ်ႈ ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶႃႇ သြႃႇသမႃး ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ပၢႆၽေႃး မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈပဵၼ်သႅင်ၾႆး ထွင်ႇပိူင်းပၼ် ၵၢမ်ႇၸႃႇတႃႇဝႃႇသၼႃႇ လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆ ၼဵၵ်းတိတ်းတၢမ်း ၸႃႇၵႃႇ ၸႅၵ်ႇမႅင်ႇၽႄႈ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249။ မၢဝ်ႇၽီမၢဝ်ႇငဝ်း မၢဝ်ႇထုၵ်ႇၼီႈ မၢဝ်ႇၼႃႈဢမ်ႇၵီႈ မၢဝ်ႇလွင်ႈသုမ်း မၢဝ်ႇၵူၼ်းၶုမ်းပဵၼ် မၢဝ်ႇလႅၼ်သၢဝ်း မၢဝ်ႇၵႆႉၶႆႈၼၢဝ် မၢဝ်ႇႁႅင်းဢုၼ်ႇ မၢဝ်ႇသိူဝ်း မၢဝ်ႇမူၼ်ႈ မၢဝ်ႇၼိူဝ်ပွႆး မၢဝ်ႇၵျေႃႇၵူၺ်းပဵၼ် မၢဝ်ႇထီႇၼႄႇ မၢဝ်ႇမီးလိၵ်ႈၶဵဝ်ႈ မၢဝ်ႇလဵၼ်ႈၸူး မၢဝ်ႇဢူမ်ပူပဵၼ် မၢဝ်ႇပၢၵ်ႇလႅင် မၢဝ်ႇၸၢင်ႈၶႅၼ်ႇပဵၼ် မၢဝ်ႇသၢဝ်ၸၢင်း မၢဝ်ႇဢွၵ်ႇတၢင်းပဵၼ် မၢဝ်ႇႁႃငိုၼ်းတီႈၵႆ မၢဝ်ႇသူပ်းၵႂၢမ်းၼမ် မၢဝ်ႇမဝ်းလဝ်ႈ မၢဝ်ႇၶႂ်ႈမီးၶဝ်ႈ မၢဝ်ႇႁဵတ်းၼႃး မၢဝ်ႇလမ်းသႃးပဵၼ် မၢဝ်ႇတီႈႁႆႈ မၢဝ်ႇၸႂ်လမ်းၼႃႈတူႈ မၢဝ်ႇၼႃႈႁူၸႂ်ပိတ်း မၢဝ်ႇသူပ်းဝိတ်ႉငၢၼ်းၶႃႈ မၢဝ်ႇၸႂ်ၼမ် မၢဝ်ႇၽူႈယိင်းၵူဝ် မၢဝ်ႇမေႃလၢတ်ႈၶေႃၽူႈယိင်းပိုင်ႈ မၢဝ်ႇလိူၵ်ႈသဵတ်ႇမေႃၸၢင်ႈႁႃမေး ၶီႈၶီႈထဝ်ႈယဝ်ႉလၢႆ မၢဝ်ႇမီးတၢင်းဢၢႆ မၢဝ်ႇၶီႈယႃႈ မၢဝ်ႇၼွၼ်းလုၵ်ႈလႃႉ မၢဝ်ႇၵူၼ်းၶၢၼ်း မၢဝ်ႇၽႃႈၵၢၼ်ႉပဵၼ် မၢဝ်ႇယွင်ႇသႄႇ မၢဝ်ႇၸႂ်ၶႅင်ပဵၼ် မၢဝ်ႇၸႂ်ႁတ်း မၢဝ်ႇသၢၼ်ၶတ်းပဵၼ် မၢဝ်ႇၼွၵ်ႈတိုဝ်ႉ မၢဝ်ႇၼႃႈထိုဝ်ပဵၼ် မၢဝ်ႇၸႂ်ၼိုၵ်း မၢဝ်ႇၶဝ်ႈသိုၵ်းပဵၼ် မၢဝ်ႇၸႂ်ႁၢႆႉႁတ်းႁၢၼ် မၢဝ်ႇတၢၼ်ႇပၢၼ်လႂ်ၵေႃႈဢီးလူ ႁဝ်းဢမ်ႇဝႃႈသူၽူႈၸၢႆးတိူဝ်း ပေႃးဢမ်ႇလိူၵ်ႈၵေႃႈလႆႈထူပ်းၺႃး ဝၢႆးမႃးၵေႃႈၶိုၼ်းမႅင်ႇ။ မုၼ် မၢဝ်ႇၼႂ်းပွႆး မၢဝ်ႇၵျေႃႇၵူၺ်း ပဵၼ်မၢဝ်ႇၶီႈၼဵဝ်။ မၢဝ်ႇမီးလိၵ်ႈၶဵဝ်ႈ မၢဝ်ႇလဵၼ်ႈၸူး မၢဝ်ႇဢူမ်ပူ ပဵၼ်မၢဝ်ႇပၢၵ်ႇလႅင်။ မၢဝ်ႇၸၢင်ႈၶႅၼ်ႇ ပဵၼ်မၢဝ်ႇသၢဝ်ၸၢင်း မၢဝ်ႇဢွၵ်ႇတၢင်း ပဵၼ်မၢဝ်ႇႁႃငိုၼ်းတီႈၵႆ။ မၢဝ်ႇသူပ်းၵႂၢမ်းၼမ် မၢဝ်ႇမဝ်းလဝ်ႈ မၢဝ်ႇၶႂ်ႈမီးၶဝ်ႈ မၢဝ်ႇႁဵတ်းၼႃး မၢဝ်ႇလမ်းသႃး ပဵၼ်မၢဝ်ႇတီႈႁႆႈ။ မၢဝ်ႇၸႂ်လမ်းၼႃႈတူႈ မၢဝ်ႇၼႃႈႁူၸႂ်ပိတ်း မၢဝ်ႇသူပ်းဝိတ်းငၢၼ်းၶႃႈ။ မၢဝ်ႇၸႂ်ၼမ် မၢဝ်ႇၽူႈယိင်းၵူဝ် မၢဝ်ႇမေႃလၢတ်ႈၶေႃၽူႈယိင်းမိူင်း။ မၢဝ်ႇလိူၵ်ႈသဵတ်ႇ မေႃၸၢင်ႈႁႃမေး ၶီႈၶီႈထဝ်ႈယဝ်ႉလၢႆ။ မၢဝ်ႇမီးတၢင်းဢၢႆ မၢဝ်ႇၶီႈယႃႈ မၢဝ်ႇၼွၼ်းလုၵ်ႈလႃႉ မၢဝ်ႇၶူၼ်ၶၢၼ်ႉ မၢဝ်ႇၽႃႈၵၢၼ်ႉ ပဵၼ်မၢဝ်ႇယွင်ႇသႄႇ။ မၢဝ်ႇၸႂ်ၶႅင် ပဵၼ်မၢဝ်ႇၸႂ်ႁတ်း မၢဝ်ႇသၢၼ်ၶတ်း ပဵၼ်မၢဝ်ႇၼွၵ်ႈတိုဝ်း။ မၢဝ်ႇၼႃႈထိုဝ် ပဵၼ်မၢဝ်ႇၸႂ်ၼိုၵ်း မၢဝ်ႇၶဝ်ႈသိုၵ်း ပဵၼ်မၢဝ်ႇၸႂ်ႁၢႆႉႁတ်းႁၢၼ်။ မၢဝ်ႇတၢၼ်ႇပၢၼ်လႂ်ၵေႃႈ ဢီးလူ ႁဝ်းဢမ်ႇဝႃႈသူ ၽူႈၸၢႆးတိူဝ်း။ ပေႃးဢမ်ႇလိူၵ်ႈၵေႃႈ လႆႈထူပ်းၺႃး ဝၢႆးမႃးၵေႃႈ ၶိုၼ်းလႅင်း။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062-649-9249 ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ဢုပ်ႇဢူဝ်းတွင်ႈထၢမ်ထိုင်ပၢင် လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ်လႆႈ ပွင်ႇၸႅင်ႈလႅင်းပၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ႉထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈ ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ မိူဝ်ႈပူၼ်ႉမႃး ယၢမ်ႈထွမ်ႇတၢင်းၼၼ်ႉ ပေႃႈၸေးလေး သဵင်ပေႃႈၸေးလေး ႁၢႆလၢႆၵႂႃႇပႅတ်ႈဢေႃႈ။ တေလႆႈထွမ်ႇတၢင်းလႂ်လီၶႃႈ။ ပွင်ႇၸႅင်ႈလႅင်းပၼ်လႆႈ တွင်ႈထၢမ်လႆႈ။ တၢင်းၼႆႉ ထွမ်ႇယူႇလီလီ မွတ်ႇပႅတ်ႈလပ်းပႅတ်ႈ ပေႃႈၸေးလေး။ ဢူဝ်း တၢင်းၼၼ်ႉ လႆႈယိၼ်းလၢႆဝၼ်းဢေႃႈၶႃႈ။ ဢူဝ်း တၢင်းၼႆႉ ၵႂႃႇပုၵ်ႉၸေႃႇ ဢမ်ႇတၼ်းၶိုတ်းပိူၼ်ႈ ၵႂႃႇယဝ်ႉ ဢမ်ႇႁၼ်တီႈ ယူႇတီႈလႂ်ၶႃႈ။ ယူႇတၢင်းၼႆႉ တေပုၵ်ႉၸေႃႇ ၶွင်တႄႉတႄႉ လႆႈတီႈလႂ်ဢေႃႈ။ ၶွပ်ႈၶုၼ်းမုၼ်တၢင်းၵေးၸူး ယႂ်ႇယႂ်ႇၼမ်ၼမ်ၶႃႈ တီႈလႆႈပွင်ႇၸႅင်ႈလႅင်းပၼ် တွင်ႈထၢမ် လႅၵ်ႈလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင် ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးၶႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉၼွင်ႉ လႄႈ ပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼဵၵ်းတိတ်းတၢမ်း ၸႃႇၵႃႇ ၸႅၵ်ႇမႅင်ႇ ၽႄႈသျႄးပၼ်ယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၼမ်ႉၵႂၢမ်းတီႈလႆႈထွမ်ႇယိၼ်းၸွမ်းၵၼ်ၵေႃႈ ပီႈၼွင်ႉတၢင်းမိူင်းတႆးပွတ်းႁွင်ႇ တုၵ်းယွၼ်းၵၼ်မႃးလၢႆဝၼ်းယဝ်ႉ ပဵၼ်ၼွင်ႉၵႂၢမ်းၶွင် ၼွင်ႉၼၢင်းၶဵမ်ၶမ်း ၸႃႇတိဝဵင်းလၢႆးၶႃႈ ၸိုဝ်ႈဝႃႈ မၢဝ်ႇ။ ၵႂၢမ်းပုၵ်ႈၼႆႉ ၼွင်ႉၼၢင်းၵွၼ်ႇၶမ်းၵေႃႈ ႁွင်ႉမိူၼ်ၵၼ် ပီႈၼွင်ႉႁဝ်းၶႃႈၼေႃႈ။ မၢဝ်ႇပဵၼ်ၼင်ႇႁိုဝ်လၢႆလၢႆ ႁဝ်းတေတႅပ်းတတ်းၸႂ် ဢဝ်မႃးပဵၼ်ၽူဝ် ဢဝ်မႃးပဵၼ်ပေႃႈၶွင်လုၵ်ႈ မၼ်းၸႂ်ႈဝႃႈ ၵိုင်ႉၵၢင်ႉ ၵလိူတ်ႈၵလၢတ်ႈ လႃႈလီႈ ဢဝ်လႆႈလူး ပၢၼ်ပဵၼ်ၵူၼ်းၼေႃႈ။ ၸႂ်ႈလႄႈဝႃႈ တႄႇပၢင်သူႇရႃႇပီႇယႃႇ ၼမ်ႉမဝ်းၶီႈလိုတ်း သႂ်ႇတဝ်ႈလဝ်ႈယဝ်ႉ တေတႅပ်းတတ်းၸႂ် ဢဝ်ၵၼ်မႃးပဵၼ်ၽူဝ်ပဵၼ်မေး ၸႃႉၸိူဝ်းၼႆႉ ယူႇၸွမ်းၵၼ်လႆႈႁိုင် ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ မၢဝ်ႇမီးပဵၼ်မၢဝ်ႇႁႅင်းလၢႆလၢႆၵေႃႈ ထွမ်ႇယိၼ်းၸွမ်းၵၼ်ယဝ်ႉၵေႃႈ ဢမ်ႇလႆႈဝႃႈႁင်းၽႂ် ၸႅတ်ႈၸႄးဢဝ်ၶႃႈ။ ပိင်ႇၺႃႇတၢင်းႁူႉတၢင်းမေႃ ၼၢင်းယိင်းပိူၼ်ႈလၵ်းလႅမ် ပိူၼ်ႈၵေႃႈမေႃလိူၵ်ႈယူၺ်းတူၺ်းဢဝ်ၶႃႈ။ တေဢဝ်ၽႂ်မႃးပဵၼ်ၽူဝ် တေဢဝ်ၽႂ်မႃးပဵၼ် ၵေႃႈဢွၼ်ႁူဝ်ထူဝ်းတၢင်းၼႃႈႁိူၼ်းတႃယေး။ ၵေႃႉတီႈပဵၼ်ၼၢင်းယိင်း ပိူၼ်ႈလၵ်းလႅမ် ပိူၼ်ႈၵေႃႈမေႃလိူၵ်ႈယူၺ်းတူၺ်းဢၵျၢင်ႉ ၸင်ႇၶႂ်ႈတႅပ်းတတ်းဢဝ်ၶႃႈ။ ၵူၼ်းၸၢႆးၵေႃႈမိူၼ်ၼင်ႇၵၼ်ဢေႃႈၶႃႈ။ ပိူၼ်ႈပဵၼ်ၼၢင်းယိင်းၵေႃႈမီးၼၢင်းယိင်း တၢင်းလီလႄႈတၢင်းဢမ်ႇလီမိူၼ်ၼင်ႇၵၼ်။ မၢင်ၵေႃႉႁၢင်ႈလီတၢင်းတူဝ် ႁၢင်ႈလီတၢင်းၸႂ် ႁၢင်ႈလီတၢင်းပၢႆးဝူၼ်ႉထႅင်ႈ။ မၢင်ၵေႃႉႁၢင်ႈလီတူဝ် ႁၢင်ႈလီၸႂ်၊ မၢင်ၵေႃႉႁၢင်ႈလီၸႂ် ႁၢင်ႈၽၢင် ၵႂႃႇၵၢၼ်ၵႂႃႇၵျွင်း ၵႂႃႇလႄႇၵၢတ်ႇၵေႃႈလႆႈ။ မၼ်းၵေႃႈယူႇတီႈၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ပီႈၼွင်ႉႁဝ်းၶႃႈၼေႃႈ။ ပေႃးပိူၼ်ႈႁွင်ႉဝႃႈ ၵႂၢမ်းတႆးႁဝ်း ၵႂၢမ်းပူႇႁဝ်းၼၢႆးႁဝ်း ဢဝ်မေးႁၢင်ႈလီၵေႃႈ ၶီၸႂ်မိူဝ်ႈၵႂႃႇၵႃႉ၊ ဢဝ်မေးႁၢင်ႈၸႃႉၵေႃႈ ၶီၸႂ်မိူဝ်ႈၵႂႃႇပွႆး ၼၼ်ႉလူး ပီႈၼွင်ႉႁဝ်းၶႃႈၼေႃႈ။ ၵႂၢမ်းပူႇႁဝ်းၼၢႆးႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၽွင်းယၢမ်းတဵင်ႈဢဝ်ၶဝ်ႈၼႂ်းပီသႃႇသၼႃႇ 2569 ဝႃႇ တႃႇဝုၼ်ႇပုၼ်ႈၽွၼ်း ၶၢဝ်ႇငၢဝ်းလီ ၶၢဝ်ႇငၢဝ်းတႃႇတေပဵၼ်ပုၼ်ႈၽွၼ်းလီ ၼိုင်ႈပီၼိုင်ႈပွၵ်ႈ ၸိူဝ်းၸႃႉႁဝ်းၶႃႈ ယၢမ်ႈႁဵတ်းႁၢင်ႈသၢင်ႈပွင်ၸွမ်းၵၼ်မႃး လႆႈပွင်တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ တႃႇဝုၼ်ႇပုၼ်ႈၽွၼ်း ၼိုင်ႈပီၼိုင်ႈပွၵ်ႈ ၼႂ်းဝၼ်းၶွပ်ႈၶူပ်ႇၵၢၼ်ပိၼ်ႇလၢႆးသၢင်ႈၵၢၼ်း ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႈပၢတ်ႇၼိုင်ႈ မိုဝ်းၽၢႆႇၶႂႃ လၵ်းသမႃးလူင် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆးၶႃႈ။ တႄႇဢဝ်ဝၼ်းမိူဝ်ႈၼႆႉၵႂႃႇ ပွၵ်ႈတေႃႇႁူဝ်ဝၼ်းပုတ်ႉ တီႈ 21 လိူၼ် 3 မႂ်ႇၶိုၼ်ႈ 3 ၶမ်ႈ သုၵ်း မိူဝ်ႈပႂ်ႉၵိၼ်ဝၼ်းမိူဝ်ႈၼႆႉ ၸိူဝ်းၸႃႉၶုၵ်းၸႂ်လႆႈ ၶႆႈၸႂ်ထိုင် တွင်ႈထၢမ်တုၵ်းယွၼ်းမႃး မီးတင်းသတ်ႉထႃႇ ၸေႇတၼႃႇ ၸဵမ်ၽိူၵ်ႇ ၸဵမ်ၶၢဝ်သႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ ၶႂ်ႈႁူမ်ႁွမ်းပွင်သၢင်ႈ တႃႇၼပႃႇရမီႇၸွမ်းၵၼ် မိူဝ်ႈလဵဝ်ၼႆႉၵေႃႈ တႄႇဢဝ်မိူဝ်ႈလဵဝ်ၼႆႉၵႂႃႇ ၼႂ်းၽွင်းယၢမ်း လိူၼ်ပၢႆဢိတ်းဢွၼ်ႇၼႆႉၼေႃႈ ပီႈၼွင်ႉႁဝ်းၵေႃႈ ဢဝ်ၵႂႃႇႁူမ်ႁွမ်းပွင်လႆႈယဝ်ႉ ဝတ်ႉထုငိုၼ်း တႃႇဝုၼ်ႇပုၼ်ႈၽွၼ်း ဢဝ်ဝတ်ႉထုငိုၼ်း သႂ်ႇထူင်သႂ်ႇထွင်း ထူင်ၸႃႇဢဵၵ်ႉ ပိၵ်ႉႁႂ်ႈလီလီ တႅမ်ႈၼႃႇမ ၸိုဝ်ႈသဵင် ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ၸဝ်ႈသတ်ႉထႃႇ တႅမ်ႈလိၵ်ႈတႆးၵေႃႈလႆႈ တႅမ်ႈလိၵ်ႈထႆးၵေႃႈလႆႈ တႅမ်ႈလိၵ်ႈဢင်းၵိတ်ႉၵေႃႈလႆႈ တႅမ်ႈဝႃႈ ၸဝ်ႈတႃႇၼၵေႃႈ ပွင်ႇဝႃႈ တိုၵ်ႉပဵၼ်ၵူၼ်းမူၼ်းပဵၼ်ႁၢင်ႈ ယူႇၼႂ်းမိူင်းၵူၼ်း ၼၼ်ႉပိူၼ်ႈႁွင်ႉဝႃႈ ၸဝ်ႈတႃႇၼ ၸဝ်ႈတၵႃႇ ၸဝ်ႈသတ်ႉထႃႇ လူႇၵႂႃႇဝႆႉ တႃႇၸၢတ်ႈၼႆႉၸၢတ်ႈၼႃႈ လူႇဝႆႉတႄႇဢဝ်ၼႆႉၵႂႃႇၼႃႈ လူႇပၼ်ပူႇပၼ်ၼၢႆး ပၼ်ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း လူႇပၼ်ၽူႈႁဵတ်းဝူတ်ႈႁဵတ်းၵၢမ်ႇ လူႇပၼ်တေႇဝတႃႇ သြႃႇသမႃး ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈဢိူင်ႇၸဝ်ႈယေး ၸဝ်ႈၶုၼ်ယႂ်ႇၶုၼ်ႁေႃၶမ်း ၸဝ်ႈလႂ်ပႃးလႂ် တီႈမီးတင်းသတ်ႉထႃႇၼႃႇလႆႈၵူဝ်းၵႂၢႆႇ တႃႇဝုၼ်ႇပုၼ်ႈၽွၼ်း တေလူႇၵၢပ်ႈဢၢပ်ႈ ၶႃႈႁဝ်းတေလႆႈၼမ်း ၶႃႈႁဝ်းတေလႆႈဢဝ်ၼႃႇမၸိုဝ်ႈသဵင် မႃးၽတ်းမႃးႁေႃး မႃးလူႇမႃးဢၢၼ်ႇ ႁႂ်ႈတေႇဝတႃႇ သြႃႇသမႃး တီႈယူႇၼႂ်းမိူင်းၶူင်းၵၢင်ၵေႃႈယဝ်ႉ 16 ၸၼ်ႉၽႃႉ 15 ၸၼ်ႉလိၼ် 14 ၸၼ်ႉငရၢႆး တေလႆႈမႃးတႅမ်ႈဢဝ်ၸိုဝ်ႈတွင်း ဢဝ်ၼႃႇမၸိုဝ်ႈသဵင် ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ တေလႆႈႁူမ်ႁွမ်းပွင် ပိတ်ႉၸေးဝတ်ႉထုငိုၼ်း ၼႂ်းပၢင်ပွႆးပိၼ်ႇလၢႆးသၢင်ႈၵၢၼ်း ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ သြႃႇလီသြႃႇမျၢတ်ႈ တပႄးၼင်ႈပၢတ်ႇၼိုင်ႈ လၵ်းသမႃးလူင် မိုဝ်းၽၢႆႇၶႂႃ ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး တီႈၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း ၼိုင်ႈပီၼိုင်ႈပွၵ်ႈၶႃႈ။ ပၢင်ပွႆးပိူၼ်ႈတေမီးတႄႇဢဝ်ဝၼ်းတီႈ 1 ၶွင်လိူၼ်ႁူဝ်တီႈ 3 လိူၼ်မီးၼႃး ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃးပဵၼ်လိူၼ် 4 မႂ်ႇ 13 ၶမ်ႈ ပေႉၵူႈၸဵင်ႇၼႃးမိူင်း ဝၼ်းတီႈ 1 ဝၼ်းတီႈ 2 14 ၶမ်ႈ ဝၼ်းၽိတ်ႉ ဝၼ်းတီႈ 3 ဢဝ် ပဵၼ်လိူၼ် 4 မူၼ်း ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝၼ်းပၢင်ပွႆးၶူးဝႃးၸဝ်ႈႁဝ်းၶႃႈ ပေႃးၸိူင်ႉၼင်ႇၼၼ် ပဵၼ်ပုၼ်ႈၽွၼ်းလီ တႃႇဝုၼ်ႇပုၼ်ႈၽွၼ်း လုၵ်ႈလၢၼ်ပီႈၼွင်ႉတႆး တႃႇဝုၼ်ႇပုၼ်ႈၽွၼ်း တႃႇတီႈတေလႆႈသၢင်ႈတႃႇၼ တႃႇတီႈတေလႆႈမီးၶၢဝ်းတၢင်းၸႃႇၵ ဢေႃႇၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ လႆႈပဵၼ်ၸဝ်ႈတႃႇၼ လူႇသၢင်ႇၵၢၼ်း လူႇတူၼ်ႈငိုၼ်း လႆႈၸႃႇၵ ဢေႃႇၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ ၸဵမ်မၼ်း ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ပဵၼ်ၽွၼ်းလီၽွၼ်းၸႃႉ ၸိူဝ်းၸႃႉႁဝ်းၶႃႈ မီးတၢင်းၽတ်ႉထၼႃႇ တႃႇၸၢတ်ႈၼႆႉၸၢတ်ႈၼႃႈ ၼင်ႇႁိုဝ်ႁဝ်းၶႃႈ တေလႆႈယူႇၼႂ်းၵႄႈၵၢင် ၵူၼ်းၵိုၼ်းငိုၼ်းလိူင်ႇ တိူင်ႇၵၢဝ်ႇဝႆႉ တႃႇဝုၼ်ႇပုၼ်ႈၽွၼ်း ၸၢတ်ႈၼႆႉၸၢတ်ႈၼႃႈ ၵွပ်ႈပိူဝ်ႈဝႃႈ ႁဝ်းၶႃႈလႆႈၸႃႇၵပၼ်ၵူၼ်းဢမျႃးတင်းၼမ် တီႈႁူမ်ႈႁွမ်းပွင်ၼႆႉၵေႃႈ ၵူၼ်းတင်းၼမ် ပေႃးၸိူင်ႉၼင်ႇၼၼ် ၼမ်ၵေႃႈတေလႆႈၺႃးလွင်ႈတီႈမၼ်းၼမ်ၼမ် ငိုၼ်းၶမ်းတီႈၼမ် လုၵ်ႈလၢင်းတီႈၼမ် လုၵ်ႈတဵမ်ဝၢၼ်ႈလၢၼ်ႈတဵမ်မိူင်း ၵွပ်ႈပိူဝ်ႈဝႃႈ တၢင်းႁိူဝ်ႈႁိူင်းပၢၼ်ၵူၼ်း လႆႈသၢင်ႈလႆႈႁူမ်ႈႁွမ်းပွင် ၼႂ်းၽွင်းယၢမ်းၵူၼ်းၼမ်ၵူၼ်းၵိုၼ်း ပီႈၼွင်ႉႁဝ်းၶႃႈၼေႃႈ။ ဝတ်ႉထုငိုၼ်းၵူႈမၢတ်ႈၵူႈပျႃး ၶႃႈႁဝ်းပေႃးၸေးလေးတေလူႇၵၢပ်ႈဢၢပ်ႈ ၼႂ်းဝၼ်းလိူၼ် 4 မူၼ်း ၼႂ်းဝၼ်းလိူၼ် 4 မူၼ်း ဝၼ်းဢင်းၵႃႇ တီႈ 3 လိူၼ်မီးၼႃး ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တႄႇဢဝ်မိူဝ်ႈလဵဝ်ၼႆႉၵႂႃႇ ၶုၵ်းၸႂ်လႆႈၶႆႈၸႂ်ထိုင်ၵေႃႈ ဢဝ်ၵႂႃႇႁူမ်ႈႁွမ်းပွင်ဝႆႉ တီႈႁဝ်းၶႃႈလႆႈၵႂႃႇပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ်။ ပေႃးၸိူင်ႉၼင်ႇၼၼ်ၵေႃႈ ပိၵ်ႉထူင်ထွင်းႁႂ်ႈလီလီၶႃႈ ႁၢင်ႈႁႅၼ်းၼေႃႈ။ သူၸွင်ႇတေႁူမ်ႁွမ်းပွင်ၸွမ်း ပေႃးၸေးလေးၼႄႇ။ တႅမ်ႈၸိုဝ်ႈၽူဝ် တႅမ်ႈၸိုဝ်ႈမေး တႅမ်ႈၸိုဝ်ႈလုၵ်ႈလၢင်းလုၵ်ႈလၢၼ် လုၵ်ႈလဵၵ်ႉလုၵ်ႈလႅင် ၼင်ႇႁိုဝ်ၶဝ်တေမီးၽွင်းယၢမ်း တႃဝုၼ်ပုၼ်ႈၽွၼ်း တေလႆႈသၢင်ႈတႃႇၼ တႃႇၼ ပွင်ႇဝႃႈ တၢင်းမၢၵ်ႈမီး ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ႁူမ်ႁွမ်းပွင်လႆႈယဝ်ႉ မိူၼ်ၼင်ႇၵူႈပီပီ ပီႈၼွင်ႉႁဝ်းၶႃႈ။ ၶူးဝႃးၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ ၸဝ်ႈႁဝ်းလွၼ်ႉၵႂႃႇ ၼႂ်းၶွပ်ႈၶူပ်ႇၼႂ်းပီၼႆႉၵေႃႈ လႆႈ 49 ပီယဝ်ႉဢႃႉ ပီႈၼွင်ႉႁဝ်းၶႃႈၼေႃႈ။ ၵႃႇယႁၢင်ႈၽၢင်တူဝ်ႁဝ်း ၸဝ်ႈႁဝ်းၶႃႈ ဢမ်ႇတူႈဢမ်ႇၼမ် ဢမ်ႇတူႈဢမ်ႇၼဝ်ႈ ဢမ်ႇတူႈဢမ်ႇလၢၼ်ႈ ဢမ်ႇလီဝူၺ်ႇလီၸင်းလီၸၢၼ်ႈ ၸဝ်ႈႁဝ်းၵိင်ႇယူႇၼႂ်းၵွမ်ႇမၢၼ်ႇ တီႈမီးတၢင်းၵတ်းယဵၼ် ဢမ်ႇမီးၽေးၶဵၼ်ဢၼ်ႇတရႄႇ ႁႅင်မႃးယႃႉတဝ်ႈၵဝ်ႇ ပၢၼ်ၵူၼ်းႁဝ်း ၼိုင်ႈပီၼိုင်ႈပွၵ်ႈ ႁဝ်းၶႃႈႁူမ်ႁွမ်းပွင်ၵၼ်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ဢမ်ႇလႆႈယွၼ်းလူၶၢမ်ႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ ပွင်ႇၸႅင်ႈလႅင်းလီၶႃႈ။ ၵူၼ်းမီးၵုသူဝ်ႇ ယူႇၸမ်ၵႆတၢၼ်ႇလႂ်ၵေႃႈ တေလႆႈႁူမ်ႁွမ်းပွင်ၵုသူဝ်ႇ သၢင်ႈပႃႇရမီႇ တူဝ်ၽႂ်ၸႂ်မၼ်းၶႃႈၼေႃႈ။ ၸၵ်းဢဝ်ၸုင်ဢဝ်လုၵ်ႈလၢင်းလုၵ်ႈလၢၼ်ၶႃႈ မွင်ၵေႃႉယူႇယၢၼ်ၵႆ ပိူၼ်ႈၵေႃႈဢဝ်ငိုၼ်းသူင်ႇပၼ် ပီႈပီႈၼွင်ႉၼွင်ႉ ဢဝ်မႃးႁူမ်ႁွမ်းပွင် ၸွမ်းတီႈႁဝ်းၶႃႈ ၵႂႃႇပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၵၼ်ဢေႃႈ ပီႈၼွင်ႉႁဝ်းၶႃႈ ႁူမ်ႁွမ်းပွင်လႄႈၶႃႈၼႃႈ။ ပေႃးၼႃႇမၸိုဝ်ႈသဵင်မႃးႁွတ်ႈမႃးၽႅဝ် ၶႃႈၵေႃႈတေၽတ်းႁေႃး မဵတ်ႉတႃႇ ဢၼုမေႃးတၼႃႇ မင်ႇၵလႃႇပၼ် ၵူႈၼႃႇမၸိုဝ်ႈသဵင်ၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ပွၵ်ႈတေႃႇႁူဝ် ဝၼ်းပုတ်ႉ တီႈ 21 ၼႂ်းလိူၼ်ႁူၺ်ႇတီႈ 1 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုင်ၺႃး ပဵၼ်လိူၼ် 3 မႂ်ႇၶိုၼ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်းၶႃႈ။ ၵူၺ်းၼႃႇဝႃႈ လိူၼ် 3 ပဵၼ်လိူၼ်ၵိၵ်ႈၶႃႈ၊ ပဵၼ်လိူၼ်မႃႉၶမ်ႈ ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႈဢမ်ႇလီ တေၸႃႉႁဵတ်းႁႅၵ်ႈ ႁူပ်ႉထူပ်းၺႃး တၼင်းၼူၺ်ႇ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉ။ ၶႃႈႁဝ်းၵူၼ်းတၼင်းၼူၺ်ႇ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉ တေတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၼႂ်းလိူၼ် 3 ၸွင်ႇလႆႈလီ လီၵူဝ်းၵွႆႇတႆႈၼႃႈ ယႃႇပေလႆႈၵၢတ်ႇလႆႈၵျႃႇ တႃဝုၼ်ပုၼ်ႈၽွၼ်း ၼပ်ႉသွၼ်ႇတွၵ်ႇတူၺ်း ဝၼ်းလီဝၼ်းထုၼ်းယဝ်ႉ ၵူဝ်းၵွႆႇၽႆးၸပ်းတဵၼ်းတႆႈလႆႈ။ ၵူၺ်းၼႃႇဝႃႈ ပေႃးပဵၼ်ဝၼ်းပႅတ်ႉၼၼ်ႉ ပေႃးၵႂႃႇသိုဝ်ႉတၢင်းလိူၼ်မူၼ်း ဢႃႇၼႃႇလိူၼ်မူၼ်း ပေႉၵူႈသမ်ႇၵူႈလွင်ႈ ပေႉဝၼ်းပႅတ်ႉ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ လိူၼ်မူၼ်း ၶဝ်ႈဝႃႇဢွၵ်ႇဝႃႇ လိူၼ် 12 မူၼ်း ပွႆးၵထိင်ႇၵေႃႈယဝ်ႉ ဝၼ်းတီႈပုတ်ႉထၵေႃးတမၽြႃး ဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈ ၵိူတ်ႇဢွၵ်ႇတွင်ႉမႄႈ ၸဝ်ႈႁဝ်းလႆႈလွၼ်ႇၵျႂႃႉၶိုၼ်ႈမိူင်းၶမ်းမႃႇၼိပ်ႉပၢၼ်ႇ ၵေႃႈၺႃးလိူၼ်မူၼ်းတင်းသဵင်ႈ။ ပေႃးၸိူင်ႉၼင်ႇၼၼ် ဢႃႇၼႃႇလိူၼ်မူၼ်း ပေႉၵူႈသမ်ႇၵူႈလွင်ႈ ပႅၵ်ႉသမ်ႉဝႃႈ ၺႃးဝၼ်းပႅတ်ႉသေတႃႉၼႆၵေႃႈ မိူၼ်ၼင်ႇလိူၼ် 3 မူၼ်း ပွႆးၶဝ်ႈယႃႇၵူႉလိူၼ် 3 ပွႆးၶဝ်ႈလၢမ်လိူၼ်မူၼ်း တီႈတေႁူပ်ႉထူပ်းၺႃးၵၼ် ဝၼ်းတၼင်းလႃး ဝၼ်းၸၼ်တီႈ 2 ၼႂ်းလိူၼ်ႁူၺ်ႇတီႈ 2 ၼႆႉ ဢၼ်ၼႆႉ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈ ပီႈၼွင်ႉႁဝ်းၶႃႈၼေႃႈ။ ပွၵ်ႈတေႃႇႁူဝ်ဝၼ်းပုတ်ႉ ၸိူဝ်ႉၶိူဝ်းတႆး ပိူၼ်ႈလီဢမ်ႇလႄႈ တေၸႃႉႁႂ်ႈမီးမႃႉသႃႇပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိူၼ်ၶူး ပွၵ်ႈတေႃႇႁူဝ်ၸိူဝ်ႉၶိူဝ်းတႆး ပိူၼ်ႈလႄႈၵၼ်ၶႃႈ။ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်း ဢမ်ႇလီတေၸႃႉပူၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ်။ မိူဝ်ႈၼႆႉ မၼ်းမူၺ်ႉလွင်ႈႁိူၼ်း ဢမ်ႇလီတေၸႃႉပူၵ်းႁိူၼ်းမႂ်ႇမဝ်ႇၵႃး ဢမ်ႇလီၶၢႆႉႁိူၼ်းပဵၼ်လင်ပႃး ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ပႆမႃး ၽီၵိၼ်ၵႆႇပႃး ဢမ်ႇလီတေၸႃႉသိုဝ်ႉၵႆႇၶႆႇ ၵႆႇၶၼ် ၵႆႇတေႃႇၵေႃႈယဝ်ႉ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ လီငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈ တေလီတေမျၢတ်ႈ တေတူဝ်ႈတွၼ်းၵႂႃႇၼႃႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်း ဢၼ်ဝႃႈၼၼ်ႉၵေႃႈ ၵွပ်ႈပိူဝ်ႈဝႃႈ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 23 ပွင်လေႃးၵၼ်ပဵၼ်ႁႃႈ ပဵၼ်ၼင်ႇပၢတ်ႈသြႃႇသမႃး ႁူပ်ႉထူပ်းၺႃး တေႇသၼ်ႇထီႇယၢမ်း ယၢမ်းပဵၼ်မင်ႇၵလႃႇ တႃႇတီႈတေၸႃႉၽုၺ်ႇသႅင်ၵႃႉၶၢႆ ၶူဝ်းၵုၼ်ႇ လွင်ႈႁၢင်ႈၶိူင်ႈတၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး မုၼ်ၽွင် သၼပ်ႉၶႃး ၼမ်ႉႁွမ် ၶႅမ်ႉၼႃႇၶႃႈ။ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း သူးတွင်းတိူင်ႇ တေလီတေတူဝ်ႈတေတွၼ်း ပုၼ်ႈၽွၼ်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တေလႆႈမျၢတ်ႈထွၵ်ႈမျွၵ်ႈပၼ် ၼင်ႇသၼ်ႇတႃႉၵၢင်ၸႂ်ဝႃႇၸႃႇ တီႈလႆႈပၢတ်ႈထၼႃႇ ဢထိထၢၼ်ႇ သူးတွင်းတိူင်ႇဢွၵ်ႇမႃး။ တႃႇၽုၵ်ႇတႃႇသွမ်ႈ မိူဝ်ႈၼႆႉ ဢဝ်မွၵ်ႇဢဝ်လူင်ၵေႃႈ ၶႅမ်ႉၼႃႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိူင်ႇၼႂ်းလွၵ်းပႃး 16 လႅမ်ႈ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ တိမ်ႇသဵင်ႈ ဢမ်ႇလီၶျႃးဝႆႉတီႈတႅမ်ႈ တဵၼ်းႁွမ်ၸဝ်ႈၶုၼ်သိၵျႃးၼေႃႈ။ ပဵၼ်ဝၼ်းမႁႃႇသလေႃးၵ ၵၢႆႇၶူဝ်ၶဝ်ႈထဵင်လႆႈလီၼႃႇ တေၸႃႉၼုင်ႈၶူဝ်းလဵင်းမႂ်ႇ သိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ်ၵေႃႈလႆႈလီ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းလႆႈလီ တေၸႃႉၽုၺ်ႇၸိုဝ်ႈၶူဝ်းၵုၼ်ႇ မွၵ်ႇၵၢဝ်ႇလၢတ်ႈ ၸိုဝ်ႈၶူဝ်းၵုၼ်ႇၶွင်ႁဝ်း ဝၼ်းႁူဝ်ဢွၵ်ႇ မွၵ်ႇလၢတ်ႈၵႂႃႇယဝ်ႉ ပဵၼ်ပုၼ်ႈၽွၼ်းလီ ၸိုဝ်ႈသဵင်ၶူဝ်းၵုၼ်ႇ တေၸိုဝ်ႈသဵင်လိုဝ်းလင် တူဝ်ႈတွၼ်းၵႂႃႇၼႃႈ ၶႅမ်ႉၼႃႇၶႃႈ သူးတွင်းတိူင်ႇ တေႃႇၼႃႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ် တႃႇတီႈတေလႆႈၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူဝ်းၵႂၢႆႇၽႆးၸပ်းတဵၼ်းတႆး ပေႃးပဵၼ်တီႈၵၢၼ်တီႈၵျွင်း ပုၵ်ႈၸေႃႇလႆႈ တီႈလဵဝ်ၵူၺ်းၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉယွင်ၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆးတူၺ်းဢဝ်ၵေႃႉလဵဝ်ၶႃႈ။ ဢမ်ႇပွင်ႇၸႅင်ႈလႅင်းလွင်ႈလႂ် ၵၢမ်ႇၸတႃႇဝႃႇသၼႃႇ တၢၼ်ႇလူႇၵပ်းဢၢပ်ႈ ႁဵတ်းႁၢင်ႈသၢင်ႈပွင်လွင်ႈလႂ် ၼင်ႇႁိုဝ်ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈႁဝ်းတေႁူပ်ႉထူပ်းၺႃး ၽူဝ်လႄႈမေး မေးလႄႈၽူဝ် ၵဵဝ်ႇၸႃးယဝ်ႉ ၼင်ႇႁိုဝ်တေၸဵဝ်းလႆႈဢွင်ႇ ၼင်ႇႁိုဝ်တေပွင်ႇၸႅင်ႈ ၼႂ်းသဵတ်ႈၸႃႇတြႃး မဵတ်ႉတႃႇတြႃး ပၢၼ်ၵူၼ်း တွင်ႈထၢမ် ဢုပ်ႇဢူဝ်းတိူင်းပၢင်ႇ တီႈမၢႆၽူင်း ၶၢဝ်ပေႃႇၸေးလေးပၢၼ်ၵဝ်ႇလႆႈ။ ပီႈၼွင်ႉတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇပုၵ်ႈၸေႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်းၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်း မႃးပုၵ်ႈၸေႃႇၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇပုၵ်ႈၸေႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ တၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႈၸေႃႇတီႈမႂ်ႇဢေႃႈ တီႈသႅင်ႇလၢၼ်ႉသီလႃၽွၼ်း ၶွင်မႄႈတီႈမေႃႇ ယူႇတီႈၼႃႈၵျွင်းဝတ်ႉၶွင်ပဝ်ၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ၼိူဝ် ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းလွႆတဝ်ႇ ပီႈၼွင်ႉတၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်ႇ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း မႃးပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလီ ပုၵ်ႈၸေႃႇလႆႈ တီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈလဵဝ် ထိုင်ၽွင်းယၢမ်းၼႂ်းလိူၼ် 3 မႂ်ႇ ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်းလိူၼ် 3 မႂ်ႇၼႆႉၶႃႈ မီးပွၵ်ႈတႃႇႁူး ဝၼ်းပုတ်ႉ တီႈ 21 လိူၼ် 3 မႂ်ႇ ၶိုၼ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ် ဝၼ်းမိူဝ်ႈၼႆႉ။ ဝၼ်းၵျႃႇသပတေး ဝၼ်းၽတ်း တီႈ 22 လိူၼ် 3 မႂ်ႇ ၶိုၼ်ႈ 4 ၶမ်ႈ။ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 23 လိူၼ် 3 မႂ်ႇ ၶိုၼ်ႈ 5 ၶမ်ႈ။ ဝၼ်းၸၼေႇ ဝၼ်းသဝ် တီႈ 24 လိူၼ် 3 မႂ်ႇ ၶိုၼ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ပဵၼ်ၽွၼ်းလီၽွၼ်းၵျႃႉ ႁူၵ်းပၼ်ၶိုၼ်း။ ဝၼ်းဢင်ႇၵႃႇ ဝၼ်းၵၢၼ်း တီႈ 27 လိူၼ် 3 မႂ်ႇ ၶိုၼ်ႈ 9 ၶမ်ႈ။ ၵျႃႇသပတေး ဝၼ်းၽတ်း တီႈ 29 လိူၼ် 3 မႂ်ႇ ၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ။ ဝၼ်းၸၼေႇ ဝၼ်းသဝ် တီႈ 31 လိူၼ် 3 မႂ်ႇ ၶိုၼ်ႈ 13 ၶမ်ႈ ပေႉၵူႈၸိင်ႇၼႃႈမိူင်းလႄႈ လိူၼ် 3 တေၵႂႃႇမူၼ်း မႂ်ႇၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃး ဝၼ်းတၼင်းလႃႇ ဝၼ်းၸၼ် တီႈ 2 ၼႂ်းလိူၼ်ႁူဝ်တီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းထိုင်ၺႃး ပဵၼ်လိူၼ် 3 မႂ်ႇ ၶိုၼ်ႈ 15 ၶမ်ႈ လိူၼ် 3 ပွႆးၶဝ်ႈယႃႇၵူႉ လိူၼ် 3 ပွႆးၶဝ်ႈလမ် လိူၼ်မူၼ်း တေၵႂႃႇမူၼ်းၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 2 ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ ၸူမ်းၼႃႇ ပေႃးၸေးလေး ဢမ်ႇလႆႈၵႂႃႇပုၵ်ႈၸေႃႇၵႆဢေႃႈ မိူဝ်ႈလဵဝ်ၼႆႉ။ မႄႈလိမ်းမႄႈတႅင် ၵႂႃႇပုၵ်ႈၸေႃႇတီႈမႄႈတႅင်ၶႃႈ တီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ၵႂႃႇပုၵ်ႈၸေႃႇတီႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇတီႈၼၼ်ႈၶႃႈ။ မိူဝ်ႈလဵဝ်ႁဝ်းၶႃႈ ၸူႉတုမ်ပွင်လေႃး ၵိုတ်းတီႈလဵဝ်ၵူၺ်းၶႃႈ ပီႈၼွင်ႉတၢင်းၵဵင်းလၢဝ် တီႈဝၢၼ်ႈမႄႈၼႃႉ ၸရိယႃႇသိင်ႇၵိူဝ်ႇ။ ပီႈၼွင်ႉတၢင်းၶျႆးပရႃႇၵၢၼ် မိူင်းၽၢင်ဢေႃႈ ၵႂႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီႇ ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆးၵေႃႈ ၵႂႃႇတီႈဢၼ်ၼႆႉၶႃႈ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းတႃႈတွၼ်း ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိူင်း သွႆး 2 ပွၵ်ႉ 2 ၼၼ်ႉၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းဝၢၼ်ႈမႂ်ႇမွၵ်ႇၸမ် ပီႈၼွင်ႉတႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေလဵင်ႉၸဝ်ႈတီႈၸဝ်ႈတၢင်း ဝၼ်းမိူဝ်ႈၽုၵ်ႈၵေႃႈ ၶႅမ်ႉၼႃႇ ၶၢႆႉတီႈယူႇတီႈၵိၼ်ၵေႃႈ လႆႈလီၼႃႇ။ ၵျႃႇသပတေး ဝၼ်းၽတ်း တီႈ 22 လိူၼ် 3 မႂ်ႇ ၶိုၼ်ႈ 4 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းပၢဝ်ႉၶႃႈ ပုၵ်ႈၸေႃႇလႆႈတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉ ၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ မိူၼ်ၼင်ႇပီႈၼွင်ႉပဵင်းလူင်လၵ်းတႅင်ႇ မိူင်းတွမ် မိူင်းထႃး ပၢင်ၵမ်ႇၵေႃႇ ဢၵူဝ်းမႃးပူႇၸေႃႇ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၶီႇထူဝ်ႇ ၽူးႁၢင်ႈဝၢၼ် ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ၽိဝ်ထႆး ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ မိူၼ်ၼင်ႇပေႃႈထဝ်ႈၼေႃႇၼေႃႈ တွင်ႈထၢမ် ပွတ်းၸေးလေး တေႁူမ်ႈႁွမ်းပွင်လႆႈမိူဝ်ႈလႂ်။ ဢူဝ်ႈ သႃႇထု ဢၼုမေႃးတၼႃႇၶႃႈ။ တွင်ႈထၢမ်မႃး တႃႇသေႇ ပေႃႈထဝ်ႈၼေႃႇ ယူႇလီၵိၼ်ဝၢၼ်ၼေႃႈ မိူဝ်ႈလဵဝ်ၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းမူင်ႈပွၵ်ႉ သၼ်ယွမ်သၢမ်ပူး သႅၼ်ႁႆမႁႃႇထၢတ်ႈၶႃႈ။ မိူဝ်းပူႇၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ႁူမ်ႈႁွမ်းပွင်လႆႈ တီႈမႄႈထဝ်ႈသႅင်ၶႃႈ။ ၼႂ်းဝဵင်းဝဵင်းႁႅင် တီႈသႅင်ႇၼွင်ႉၼၢင်းပေႇ သႅင်ႇဢဵင်ႇၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈသုတ်ႉၶၢႆႉၵႂႃႇယူႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း ၵႂၢမ်းၺႃးတွင်ႈထၢမ်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးၵေႃႈလႆႈ။ ပီႈၼွင်ႉမိူင်းပၢဝ်ႉ ႁူမ်ႈႁွမ်းပွင် ပူႇၸေႃႇတီႈသႅင်ႇၼၢင်းဢႃးၽႃး တီႈပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ ဢေႃႈၶႃႈ ဝႃႈႁိုဝ်ဢေႃႈ။ ၶႃႈၶႂ်ႈယွၼ်းထၢမ်ဢိတ်းၼိုင်ႈၶႃႈ။ ၶႃႈတေဢွၵ်ႇလူတ်ႉဝၼ်းလႂ်လီၶႃႈၼၼ်ႉ။ ၵိူတ်ႇဝၼ်းသင်ၶႃႈလႃႇ။ ၵိူတ်ႇဝၼ်းပုတ်ႉဢေႃႈ။ ပွၵ်ႈတႃႇႁူႉဝၼ်းပုတ်ႉၼႆၼေႃႈ။ ဢေႃႈၶႃႈ။ သိုဝ်ႉဝၼ်းထီႉ 22 23 24 လႆႈၼႃႇ။ ဢေႃႈၶႃႈ။ 22 23 24 လႆႈလီၼေႃႈ။ ဢွၼ်တၢင်းၵၢင်ဝၼ်းတဵင်ႈၼႃႇ။ ယူႇတၢင်းလႂ်ဢေႃႈ။ ယူႇတၢင်းႁၢင်လူင်ၶႃႈ။ ဢူဝ်ႈ ပူႇၸေႃႇ ယူႇၵူႈဝၼ်းၶႃႈ။ ယဝ်ႉ ပူႇၸေႃႇတဵၼ်းတီႈလႂ်လႃႇၼႆႉ တၢင်းႁၢင်လူင်ၼႆႉ။ တီႈဝဵင်းၶုမ်ၵၢမ်ဢေႃႈ။ ႁူႉၸၵ်းတီႈၸမ်ၼႆႉၼေႃႈ။ ဢေႃႈ ၸမ်လႆႈၶႃႈ။ ယိၼ်းလီလုၵ်ႈ ယိၼ်းလီၸူမ်းၸွမ်း ၶိုၼ်ႈယႂ်ႇတူဝ်ႈတွၼ်းၼႃႈ။ ဢေႃႈၶႃႈ။ ဢေႃႈၶႃႈ။ မႂ်ႇသုင်ၶႃႈ။ ၶႃႈ ၶႃႈ ၶႃႈ။ ႁႄႇလူဝ်ႇၶႃႈပေႃႈ။ မႂ်ႇသုင်လုၵ်ႈ ဝႃႈႁႄႇလူဝ်ႇ။ ဢေႃႈ မႂ်ႇသုင်ၶႃႈ။ ဢၼ်ၶႃႈတေတႆႈတဵၼ်းၼေႃႈ ပေႃးဢမ်ႇတွင်းဢသၢၵ်ႈ ပေႃးဢမ်ႇသႂ်ႇ။ ဢေႃႈ တႅမ်ႈၸိုဝ်ႈ တႅမ်ႈၸိုဝ်ႈႁဝ်းၵေႃႈ ပေႃးလုၵ်ႈ ၸိုဝ်ႈႁဝ်း ဢေႃႈ ယဝ်ႉ မိူဝ်ႈႁဝ်းၸုတ်ႉတွင်းတိူင်ႇၶႃႈ ႁဝ်းယူႇတီႈလႂ်တၢင်းလႂ်ၼႆၼေႃႈ။ ဢေႃႈ။ တႅမ်ႈၸိုဝ်ႈႁဝ်းၵေႃႈ ပေႃးၶႃႈလုၵ်ႈ။ ဢေႃႈၶႃႈ ဢေႃႈၶႃႈပေႃႈ။ ပုၵ်ႉၸေႃႇလႂ်မႃးလႃႇလုၵ်ႈ။ တီႈတႃႈၼမ်ႉၼူၼ်းဢေႃႈ။ လႆႈ လႆႈ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႃႈ။ ဢေႃႈၶႃႈ ဢေႃႈၶႃႈပေႃႈ။ မႂ်ႇသုင်။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈၸေးလေးၶႃႈ။ ဝႃႈႁိုဝ်လုၵ်ႈ။ ဢေႃႈၶႃႈ မိူဝ်ႈၼႆႉ တႃႇပဵၼ်တွင်ႇလႆႈၶႃႈ။ ႁႅမ်ၼႃႇလုၵ်ႈ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃ ၸပ်းၽၢႆႇသၢႆႉ မႃးႁႃၽၢႆႇၶႂႃၼႃႈလုၵ်ႈ။ ဢေႃႈၶႃႈ ယိၼ်းၸူမ်း။ ပုၵ်ႉၸေႃႇလႂ်မႃးလႃႇလုၵ်ႈ ပုၵ်ႉၸေႃႇတီႈလႂ်မႃး။ ဢၼ်တီႈ ဢၼ်ဝတ်ႉၽြႃးသိင်ဢေႃႈ။ ယူႇတၢင်းလႂ်လႃႇ ၵဵင်းမႆႇၼႆႉ။ ယူႇမႄႈၸူဝ်ႈၶႃႈ ယူႇသၼ်သၢႆးၶႃႈ။ ယူႇလီမၢၵ်ႈမီး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်းၼႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ပေႃႈ မႂ်ႇသုင်ၶႃႈ။ ဢေႃႈၶႃႈ။ လုၵ်ႈၶႃႈပေႃႈ။ ၶႃႈ ဢေႃႈ လုၵ်ႈၶဝ်ၶႂ်ႈတႆႈတဵၼ်းၵဵဝ်ႇၶမ်ႈၼႆႉ ၸွင်ႇၶႅမ်ႉႁႃႉပေႃႈ။ လႆႈလီၼႃႇၶႃႈ မိူဝ်ႈၼႆႉၶႃႈၼေႃႈ။ ဢေႃႈၶႃႈ။ ပုၵ်ႉၸေႃႇလႂ်မႃးလႃႇလုၵ်ႈ။ ပုၵ်ႉၸေႃႇတီႈဝတ်ႉ တီႈလႂ်ၶႃႈၼႃႇ တီႈႁိမ်းၼွင်ႉၶဝ်ယူႇၼႆႉဢေႃႈ။ ယူႇတၢင်းလႂ်လႃႇလုၵ်ႈ။ ယူႇၵုင်းထဵပ်ႈၶႃႈ ယူႇႁိမ်းလဵပ်ႈလူၼ်ႇဢေႃႈ။ ႁႃႉ တီႈၼူၼ်းထပူႇရီႇႁႃႉၼႄႇ။ ဢေႃႈ ၸႂ်ႈယဝ်ႉၶႃႈ။ တီႈၸၢႆးဢူဝ်ႇၶဝ်ၼႄႇ။ ၸႂ်ႈယဝ်ႉၶႃႈ တီႈပီႈဢူဝ်ႇၶဝ်ဢေႃႈ။ လႆႈၶႃႈ လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႃႈလုၵ်ႈၼႃႈ။ ဢေႃႈၶႃႈ လႆႈဢဝ်ၶႃႈၼေႃႈ။ ဢေႃႈၶႃႈ လုၵ်ႈ လႆႈလီလုၵ်ႈ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းၶႃႈ။ သႃႇထု ယိၼ်းလီလုၵ်ႈ ဢေႃႈၶႃႈ။ ၶႃႈ ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈပေႃႈ။ ဝႃႈႁိုဝ်ဢေႃႈ။ ၼႆႉႁဝ်းၶႃႈ ဢေႃႈၶႃႈ တေတႆႈတဵၼ်းႁႂ်ႈႁဝ်းဝႃႈၼႆ။ ဢူဝ်ႈ ၶႃႈလိုမ်းပႅတ်ႈယဝ်ႉ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃ ၸေႈလိူင်ဝႆႉၽၢႆႇၶႂႃၶႃႈ။ ဢေႃႈၶႃႈ။ မိုဝ်းၽၢႆႇလႂ်ယိပ်းၽူင်းလႃႇၼႆႉ။ မိုဝ်းၽၢႆႇၶႂႃဢေႃႈ။ ၽၢႆႇၶႂႃယိပ်းၽူင်း ဢဝ်မိုဝ်းၽၢႆႇသၢႆႉၼၼ်ႉ ယိပ်းလႅမ်ႈၸေႈၽိူၵ်ႇဝႆႉၼေႃႈ။ ဢေႃႈၶႃႈ။ မိုဝ်းၽၢႆႇသၢႆႉ ယိပ်းလႅမ်ႈၸေႈၽိူၵ်ႇဝႆႉၼၼ်ႉၼႃႇ ဝၢႆႇၼႃႈၶဝ်ႈႁႃၶဵင်ႇၽြႃးၼေႃႈ။ ဢေႃႈ။ ပုၵ်ႉၸေႃႇတီႈလႂ်မႃးဢေႃႈ။ ပုၵ်ႉၸေႃႇတီႈမႄႈၼႃႉဢေႃႈ။ မႄႈၼႃႉ ၸရိယႃႇ သိင်ႇၵိူဝ်ၼေႃႈ။ ဢေႃႈၶႃႈ။ ဢေႃႈၶႃႈ ၵေႃႉၵႆႇတႆႈ ႁႂ်ႈလႆႈၼင်ႇသၼ်ႇတႃႉၵၢင်ၸႂ် ပထၼႃႇ ပထၼႃႇတၢင်းယူႇလီမၢၵ်ႈမီးၵေႃႈ ႁႂ်ႈလႆႈၼင်ႇသၼ်ႇတႃႉၵၢင်ၸႂ် တီႈပထၼႃႇသေၵမ်းၶႃႈ။ ဢေႃႈၶႃႈ။ မႂ်ႇသုင်။ မႂ်ႇသုင်ၶႃႈ။ ၶႃႈ ၶႃႈ။ ၽႂ်ပဵၼ်ႁူဝ်သၢဝ် ၶႂ်ႈယွၼ်းထၢမ်ဢဝ် သၢဝ်ဢွၼ်ႇၵေႃႈမႂ်းထိင်း။ ၶႃႈၸၢႆးပဵၼ်မၢဝ်ႇ သမ်ႉပႆႇယၢမ်ႈမီးၸိုဝ်ႈ ၸွႆႈထႅမ်ႁႃပၼ်ၶႃႈႁဝ်း ႁႂ်ႈပေႃးမႅၼ်ႈၸႂ်ထုၵ်ႇတႃလူးၵေႃႉၼိုင်ႈ။ ၽႂ်ပဵၼ်ႁူဝ်သၢဝ် ၶႂ်ႈယွၼ်းထၢမ်ဢဝ် သၢဝ်ဢွၼ်ႇၵေႃႈမႂ်းထိင်း။ ၶႃႈၸၢႆးပဵၼ်မၢဝ်ႇ သမ်ႉပႆႇယၢမ်ႈမီးၸိုဝ်ႈ ၸွႆႈထႅမ်ႁႃပၼ်ၶႃႈႁဝ်း ႁႂ်ႈပေႃးမႅၼ်ႈၸႂ်ထုၵ်ႇတႃလူးၵေႃႉၼိုင်ႈ။ တူၺ်းတူၺ်းသေ ယႃႇပေႁႂ်ႈမၼ်းပဵၼ် ၸႃႉမဵဝ်းတေယွၼ်းၵႃႈၶိင်းမၼ်းယႂ်ႇၼႃႇ။ ပေႃးၸူးၸႂ်ၶႃႈႁဝ်း ၸဵမ်မၢဝ်ႇၽၢတ်ႇႁိူၼ်းတႄႉ ၶႂ်ႈႁႂ်ႈၺႃးၸႃႉမဵဝ်းယွၼ်းၵႃႈၶိင်းၵႄႇၵႄႇ။ တူၺ်းတူၺ်းသေ ယႃႇပေႁႂ်ႈမၼ်းပဵၼ် ၸႃႉမဵဝ်းတေယွၼ်းၵႃႈၶိင်းမၼ်းယႂ်ႇၼႃႇ။ ပေႃးၸူးၸႂ်ၶႃႈႁဝ်း ပဵၼ်မၢဝ်ႇၽၢတ်ႇႁိူၼ်းတႄႉ ၶႂ်ႈႁႂ်ႈၺႃးၸႃႉမဵဝ်းယွၼ်းၵႃႈၶိင်းၵႄႇၵႄႇ။ ၵွပ်ႈပိူဝ်ႈၶႃႈႁဝ်းၼႆႉ ဢမ်ႇမီးငိုၼ်းၸိူင်ႉပိူၼ်ႈ။ ၽႂ်ပဵၼ်ႁူဝ်သၢဝ် ၶႂ်ႈယွၼ်းထၢမ်ဢဝ် သၢဝ်ဢွၼ်ႇၵေႃႈမႂ်းထိင်း၊ ၶႃႈၸၢႆးပဵၼ်မၢဝ်ႇသမ်ႉ ပႆႇယၢမ်ႈမီးၸူး ၸွႆႈထႅမ်ႁႃပၼ်ၶႃႈႁဝ်း ႁႂ်ႈပေႃးမႅၼ်ႈၸႂ်ထုၵ်ႇတႃလူးၵေႃႉၼိုင်ႈ။ ၽႂ်ပဵၼ်ႁူဝ်သၢဝ် ၶႂ်ႈယွၼ်းထၢမ်ဢဝ် သၢဝ်ဢွၼ်ႇၵေႃႈမႂ်းထိင်း၊ ၶႃႈၸၢႆးပဵၼ်မၢဝ်ႇသမ်ႉ ပႆႇယၢမ်ႈမီးၸူး ၸွႆႈထႅမ်ႁႃပၼ်ၶႃႈႁဝ်း ႁႂ်ႈပေႃးမႅၼ်ႈၸႂ်ထုၵ်ႇတႃလူးၵေႃႉၼိုင်ႈ။ တူၺ်းတူၺ်းသေ ယႃႇပေႁႂ်ႈမၼ်းပဵၼ် ၸႃႉမဵဝ်းတေယွၼ်းၵႃႈၶိင်းမၼ်းယႂ်ႇၼႃႇ။ ပေႃးၸူးၸႂ်ၶႃႈႁဝ်း ပဵၼ်မၢဝ်ႇၽၢတ်ႇႁိူၼ်းတႄႉ ၶႂ်ႈႁႂ်ႈၺႃးၸႃႉမဵဝ်းယွၼ်းၵႃႈၶိင်းၵႄႇၵႄႇ။ တူၺ်းတူၺ်းသေ ယႃႇပေႁႂ်ႈမၼ်းပဵၼ် ၸႃႉမဵဝ်းတေယွၼ်းၵႃႈၶိင်းမၼ်းယႂ်ႇၼႃႇ။ ပေႃးၸူးၸႂ်ၶႃႈႁဝ်း ပဵၼ်မၢဝ်ႇၽၢတ်ႇႁိူၼ်းတႄႉ ၶႂ်ႈႁႂ်ႈၺႃးၸႃႉမဵဝ်းယွၼ်းၵႃႈၶိင်းၵႄႇၵႄႇ။ ၵွပ်ႈပိူဝ်ႈၶႃႈႁဝ်းၼႆႉ ဢမ်ႇမီးငိုၼ်းၸိူင်ႉပိူၼ်ႈ၊ ၵွပ်ႈပိူဝ်ႈၶႃႈႁဝ်းၼႆႉ ဢမ်ႇမီးငိုၼ်းၸိူင်ႉပိူၼ်ႈ၊ ၵွပ်ႈပိူဝ်ႈၶႃႈႁဝ်းၼႆႉ ဢမ်ႇမီးငိုၼ်းၸိူင်ႉပိူၼ်ႈ၊ ၵွပ်ႈပိူဝ်ႈၶႃႈႁဝ်းၼႆႉ ဢမ်ႇမီးငိုၼ်းၸိူင်ႉပိူၼ်ႈ။ ၼမ်ၵႂၢမ်းၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းၶႃႈ မၢဝ်ႇႁၢတ်ႈ ပီႈၼွင်ႉႁဝ်းၶႃႈၼေႃႈ။ ငိုၼ်းဢၼ်ဝႃႈၼၼ်ႉ ၸႂ်ႉလႆႈၸၢမ်းလႆႈ ၼႂ်းၸၢတ်ႈပၢၼ်ၵူၼ်း မိူဝ်ႈတိုၵ်ႉၵႂႃႇလႆႈၵိၼ်လႆႈၼုင်ႈလႆႈဝႆလႆႈပႆလႆႈၼႆႉ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၵုသူဝ်ႇလႄႈဢၵုသူဝ်ႇၼၼ်ႉ ၸႂ်ႉလႆႈၸၢမ်းလႆႈ ဢမ်ႇဝႃႈပိတ်ႉၸုပၼ်ႇလႄႈဢၼႃႇၵၢတ်ႈ ဢမ်ႇဝႃႈမိူင်းၵူၼ်းလႄႈမိူင်းၽီ ၽွၼ်းလီၽႂ်ၼမ်ၵေႃႈ တၢင်းၵျၢင်ႉၵမ်ၸိုဝ်ႈၸႂ်ႈၸႅတ်ႈၸၢင်ႈ တၢင်းလႅင်းပၢင်ႇ တေထွင်ႇပိူင်ပၼ် တေဢဝ်ပိတ်ႉၸုပၼ်ႇလႄႈဢၼႃႇၵၢတ်ႈ မိူဝ်းၼႃႈၸၢတ်ႈၼႆႉၸၢတ်ႈၼႃႈ။ မိူၼ်ၼင်ႇပီႈၼွင်ႉမႄႈသၢႆတႃႈၶီႈလဵၵ်း ႁူမ်ႁွမ်းပွင်လႆႈတီႈလႂ်ဢေႃႈ ပုၵ်ႉၸေႃႇလႆႈတီႈလႂ်ဢေႃႈ။ ပုၵ်ႉၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တႄႉတႄႉ ႁူမ်ႁွမ်းပွင် ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်လႆႈ တီႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရၢႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် တီႈမႄႈလဵင်ႉၸၼ်တဵင် ၸၼ်တဵင် ၽႃႈမၢၼ်ႈၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ။ တီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵုမ်လွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ ႁူမ်ႁွမ်းပွင်လႆႈတီႈၼၼ်ႈ။ ၵႂႃႇႁူမ်ႁွမ်းပွင်ယဝ်ႉၼႆၵေႃႈ တေထူဝ်းပွင်ၸႅင်ႈလႅင်း တီႈမၢႆၽူင်း ၶၢဝ်ႇပေႃႇၸေးလေးပၢၼ်ၵဝ်ႇၵေႃႈလႆႈၼေႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႉၸေႃႇၵူဝ်းၵႆႇလႆႈ ႁူမ်ႁွမ်းပွင်လႆႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃတေႃထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႉၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး တၢင်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅၵ်ႉၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႉၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈ ၶွင်ၶုၼ် တီႈပိူၼ်ႈၵႂႃႇလႄႇၼမ်ၼမ်ဢေႃႈ။ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ ပူၼ်ႉတီႈႁဝ်းယၢမ်ႈၵႂႃႇပုၵ်ႉၸေႃႇၵူႈမိူဝ်ႈၵူႈပွၵ်ႈ။ မိူဝ်ႈလဵဝ်လႆႈသုတ်ႉၶၢႆႉၵႂႃႇယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင် တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆ ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇၶွင်တႄႉတႄႉ တီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈၼေႃႈ။ တႅမ်ႈၼႃႈထူင်ထွင်း လိၵ်ႈတႆး လိၵ်ႈထႆး တႆးပႃႇလိ တႆးပၢၼ်ၵဝ်ႇ လိၵ်ႈဢင်းၵိတ်ႉ လႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႉၸေႃႇတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃး မႄႈၶၸၢၼ်ႉ ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင် ပုၵ်ႉၸေႃႇတီႈၼၼ်ႈ။ မိူဝ်ႈၼႆႉပဵၼ်ပွၵ်ႈတေႃႇႁူးဝၼ်းပုတ်ႉၼႆလႄႈ ၸိူဝ်းၸၢၵ်ႈပဵၼ်ၵူၼ်းပွၵ်ႈတေႃႇႁူးဝၼ်းပုတ်ႉ တေလႆႈၽႄပဵၼ်သွင်ၶိင်ႇၶႃႈ။ ၵိူတ်ႇဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ၶိူဝ်းတႆးႁဝ်းၼပ်ႉယမ်ဝႃႈပဵၼ်ပွၵ်ႈတေႃႇႁူးပုတ်ႉၵၢင်ဝၼ်း။ လွင်ႈသီ လူတ်ႉလႃးၵႃးၶီႇ ထူင်ပႅၵ်ႉတိူၵ်ႈပႅၵ်ႉတႃႇ တီႈတေႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁၢင်ႈၶိူင်ႈၼုင်ႈၶူဝ်းလဵင်း ပွၵ်ႈတေႃႇႁူးပုတ်ႉၵၢင်ဝၼ်း လႄႉၵၼ်ငိူင်ႉဝႄႈ သီၶွင်လႄႈပိူင်မၢၵ်ႇၸွၵ်း။ ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်းသွင်ႇၸႂ်ႉ သီသွမ်ႇထဝ်ႈ သီသွမ်ႇၼုမ်ႇ သီၶမ်း ယဝ်ႉၵေႃႈ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေၼမ်လိူင်ႇတွၼ်းၵႂႃႇၼႃႈ လႄႉၵၼ်သုင်းသွင်ႇၸႂ်ႉ သီမူၼ်ႈထဝ်ႈ သီၵမ်ႇထဝ်ႈ မူၼ်ႈၼုမ်ႇ ယဝ်ႉၵေႃႈ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီ လႄႉၵၼ်သုင်းသွင်ႇၸႂ်ႉ သီၶၢဝ် သီလမ် သီၶဵဝ် သီလိူင်ၼုမ်ႇ ၵူၼ်းပွၵ်ႈတေႃႇႁူး ဝၼ်းပုတ်ႉၵၢင်ဝၼ်း။ ၵူၺ်းၼႃႇဝႃႈ ပေႃးလႆႈၵိူတ်ႇႁူပ်ႉထူပ်းၺႃး ပွၵ်ႈတေႃႇႁူးဝၼ်းပုတ်ႉ ၵိူတ်ႇဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ၽၢၵ်ႇၵၢင်ၼႂ်လႄႈ ၽၢၵ်ႇၵၢင်ၶမ်ႈ ပွင်လေႃးၵၼ်ပဵၼ်ပွၵ်ႈတေႃႇႁူးၵၢင်ၶိုၼ်း ၵႂၢမ်းတႆးႁဝ်းႁွင်ႉဝႃႈ ယႃႇႁူႉ။ လွင်ႈသီပိူၼ်ႈလႄႉၵၼ်ငိူင်ႉဝႄႈ သီပိူင်မၢၵ်ႇၸွၵ်းလႄႈသီၶမ်း ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်းသွင်ႇၸႂ်ႉ သီလႅင် သီၼမ်ႉထၢၼ်ႇ ၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း တေၼမ်လိူင်ႇၸွမ်းမႃး လႄႉၵၼ်သုင်းသွင်ႇၸႂ်ႉ သီလမ် သီမူၼ်ႈထဝ်ႈ သီၼမ်ႉထၢၼ်ႇ ယဝ်ႉၵေႃႈ သီမူၼ်ႈၼုမ်ႇ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီ လႄႉၵၼ်သုင်းသွင်ႇၸႂ်ႉ သီၶွင်ႇ သီၵမ်ႇထဝ်ႈ သွမ်ႇထဝ်ႈ သွမ်ႇၼုမ်ႇ ပွၵ်ႈတေႃႇႁူးၵၢင်ၶိုၼ်း ယႃႇႁူႉ။ မိူၼ်ၼင်ႇပီႈၼွင်ႉဝဵင်းလမ်းပၢင်း ႁဝ်းၶႃႈတႄႉ ယုမ်ႇယမ်တႄႉ ၼပ်ႉယမ်တႄႉ လႄႉလႂ်ပၢတ်ႈလႂ် ႁဝ်းၶႃႈၽိတ်ႈပၢင်း ပုၵ်ႉၸေႃႇၶွင်တႄႉတႄႉမႃး ၵူဝ်းၵႆႇတႆႈ လႆႈဢဝ်ဝႃႈတီႈႁိူၼ်း လႆႈဢဝ်ဝႃႈလူတ်ႉလႃးၵႃးၶီႇ ပေႃႈၸေးလေး လုၵ်ႈလၢင်းႁဝ်းၵေႃႈ ၸူပ်းၸၼ်ႉၸွမ်ယဝ်ႉ ၶဝ်ပေႉတူဝ် ၶဝ်မေႃႁႃငိုၼ်းယဝ်ႉ ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ တၢင်းလီၸႃႉၸိူဝ်းၼႆႉ မၼ်းပေႃႇယဝ်ႉ ထိုင်ၽွင်းယၢမ်းတီႈလႆႈၸႂ်ႉၸၢမ်ႇႁပ်ႉၶၢမ်ႇ ၼႂ်းၸၢတ်ႈပၢၼ်ၵူၼ်းယဝ်ႉ ပဵၼ်ဢၼ်ၸူမ်းသိူဝ်းၸွမ်း ပိူၼ်ႈပုၵ်ႉၸေႃႇၸဵမ်မိူဝ်ႈပိူၼ်ႈတိုၵ်ႉယူႇၵဵင်းမႆႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈလဵဝ်ယူႇဝဵင်းလမ်းပၢင်း ပုၵ်ႉၸေႃႇၼႂ်းဝဵင်းလမ်းပၢင်း တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ ၸိူဝ်းၸႃႉယူႇတၢင်းမႄႈထႃႉ ၵႂႃႇၵႂႃႇတီႈႁိူၼ်း ပေႃႈလုင်းၽွၼ်း မႄႈပႃႈၸၼ်ႇ မႄႈပႃႈၸၼ်ႇ ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်း ႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႈ ႁိမ်းၶူဝ်ၽြႃးရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်းသဝတ်း 92 ပုၵ်ႉၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ တီႈပေႃႈလဵင်ႉဢူဝ်း မႄႈလဵင်ႉၼူၼ်းၼေႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်း ၸႄႈတွၼ်ႈမႄႈႁွင်ႈသွၼ်ၶႃႈ ႁူမ်ႈႁွမ်းပွင်လႄႈ ပုၵ်ႉၸေႃႇလႆႈ ၼႂ်းဝဵင်းၶုၼ်ယူမ်း တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆၶႃႈ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇတီႈသႅင်ႇ တီႈပိူၼ်ႈမႄး သွမ်ႈၽူင်းမိုဝ်းထိုဝ် ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ ပီႈၼွင်ႉတၢင်းဝၢၼ်ႈလၵ်း ထႆးမွၵ်ႇ ၸမ်ပေႇ ထမ်ႈပႃႇ ႁူၺ်ႈၽႃ ၵႂႃႇႁူမ်ႈႁွမ်းပွင် ပုၵ်ႉၸေႃႇလႆႈ တီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ။ ပေႃးတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃၵေႃႈ ႁူမ်ႈႁွမ်းပွင် ပုၵ်ႉၸေႃႇလႆႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႉၸေႃႇၵူဝ်းၵႆႇလႆႈ ႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈၼေႃႈ။ ဢမ်ႇလႆႈမၵ်း ဢမ်ႇလႆႈၶၢၼ်း ဢမ်ႇလႆႈဢၢင်ႈဢၢၼ်း ယွၼ်းႁပ်ႉလူႇၶၢမ်ႇ ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ၸၢတ်ႈပၢၼ်ၵူၼ်း တီႈႁဝ်းလႆႈႁဵတ်းဝႆႉထႃႈ တေႃႈၼႆႉၵႂႃႇၼႃႈ ၸၢတ်ႈၼႆႉၸၢတ်ႈၼႃႈ ႁဝ်းၶႃႈတၵ်းတေလႆႈၸႂ်ႉ ၸၢမ်ႇႁပ်ႉၶၢမ်ႇဢဝ်ၽွၼ်းလီ ၵုသူဝ်ႇ ဢမ်ႇဝႃႈတႃႇၼ ဢမ်ႇဝႃႈသီႇလ ဢမ်ႇဝႃႈၽႃႇဝၼႃႇ ၶႅမ်ႉလီၼႃႇ တႃႇပၢၼ်ၵူၼ်း လႆႈႁဵတ်းႁႂ်ႈႁၢင်ႈသၢင်ႈပွင်ဝႆႉထႃႈ ပီႈၼွင်ႉႁဝ်းၶႃႈၼေႃႈ။ မႂ်ႇသုင်ၶႃႈ။ ၶႃႈ လုင်းၶႃႈ မႂ်ႇသုင်ၶႃႈ။ ဝႃႈႁိုဝ်ၶႃႈဢေႃႈ။ ၶႂ်ႈယွၼ်းထၢမ် ပေႃးတေလဵဝ်ၶႃႈ ပေႃးမိူဝ်ႈၽုၵ်ႈပဵၼ်ဝၼ်းဢင်းၵၢၼ်းၶႃႈၼေႃႈ ဝေႇလႃးတႆႈတီႈၼေႃႈ ၶႂ်ႈယွၼ်းထၢမ် တေတႆႈဝေႇလႃးလႂ် တေလီၶႃႈ။ ပေႃးၵၢင်ၼႂ် တေဢဝ်ဢႃႇယုင်ႇၶိုၼ်ႈဢွၼ်တၢင်း 9 မူင်းၵၢင်ၼႂ်၊ ပေႃးၵၢင်ၶမ်ႈ 7 မူင်း 9 မိၼိတ်ႉၶႃႈဢေႃႈၼေႃႈ။ ဢေႃႈ မိူဝ်ႈၽုၵ်ႈၶႃႈၼေႃႈ။ ဢေႃႈၶႃႈ လႆႈသွင်ၶိင်ႇၶႃႈၼႃႈ။ ပုၵ်ႉၸေႃႇတီႈလႂ်မႃး။ ဢေႃႈ ဢၼ်ၼႆႉယူႇလမ်းပုၼ်းၶႃႈ။ ပုၵ်ႉၸေႃႇတီႈဝဵင်းၸဝ်ႈမႄႈၸႃႇမတေႇဝီႇၶႃႈၼေႃႈ။ တီႈ ဢေႃႈၶႃႈ မႅၼ်ႈဢေႃႈၶႃႈ။ ဢိူဝ်ႈ လီလီ ၶဝ်ႈမႃး ၵႂႃႇၽုၵ်ႇတေႃႇမႃး ၶဝ်ႈမႃးထူဝ်းႁႃ ပေႃးၸႂ်ႈလႅဝ်း ၼႃႈတဵမ်တၼ်းႁႂ်ႈဢဝ်ၼႆ ၶႃႈဝႃႈ ၶိုၼ်းၼၼ်ႉၼႆ ၶိုၼ်းထူဝ်းႁႃ။ လႆႈ ဢမ်ႇပဵၼ်သင်လုၵ်ႈ ပိၼ်ႇလၢႆးၶႃႈ ၶိင်ႇၼႃႇလီႇ ၵွင်မွင်းယၢမ်း ဢဝ်သၢႆမၼ်းၼမ်ၼႃႇၼေႃႈ လုၵ်ႈၼေႃႈ။ ဢေႃႈၶႃႈ ဢေႃႈၶႃႈ မႅၼ်ႈၼေႃႈၶႃႈ။ ဢေႃႈ မီးသွင်ဝေးလႃးၶႃႈၼေႃႈ။ ဢေႃႈၶႃႈလုၵ်ႈ ဢေႃႈၶႃႈလုၵ်ႈ။ ဢေႃႈၶႃႈ ဝၼ်းၼၼ်ႉ တွၼ်ႈမိူဝ်ႈ ဢဝ်မိူဝ်ႈၸဝ်ႉၶႃႈယဝ်ႉ တေလီၵႂႃႇ။ ယူႇတီႈလုၵ်ႈတၼ်း ယူႇတီႈလုၵ်ႈတၼ်း ၶိင်ႇၼႃႇလီႇ ၵွင်မွင်းယၢမ်းမၼ်း ထွတ်ႇမႅတ်ႈတင်းသွင်ၶၢဝ်း သွင်ၶိင်ႇ တင်းၵၢင်ၼႂ်လႄႈၵၢင်ၶမ်ႈၼေႃႈ။ ဢေႃႈ ပေႃးလုၵ်ႈတၼ်းၵၢင်ၼႂ်ၵေႃႈ တႆႈၵၢင်ၼႂ် ဢႃႇယုင်ႈၶိုၼ်ႈ မၼ်းၵေႃႈပဵၼ်ပုၼ်ႈၽွၼ်းလီ ပဵၼ်ၽူႈမီးပလေႃးယၢမ်းၼေႃႈ။ ဢေႃႈၶႃႈ။ ၶႃႈလုၵ်ႈ ယိၼ်းလီ။ ဢေႃႈၶႃႈ ဢေႃႈၶႃႈ ၶႃႈ ၸူမ်းၼမ်ၼမ်ၶႃႈ။ မႂ်ႇသုင် ယိၼ်းလီၶႃႈ ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မိူၼ်မၢဝ်ႇလီႇၵျေႃႇၶႃႈ ၸၢႆးသၢႆမူး ၸၢႆးမူးၶႃႈ မေႃသွၼ်ႁူၺ်ႈၸွႆး ဝဵင်းမိူင်းပၼ်ႇ ပီႈၼွင်ႉႁဝ်းၶႃႈၼေႃႈ။ သေလၢႆၼႃႇ ၵၢမ်ႇၸတႃႇဝႃႇသၼႃႇၼၼ်ႉ လႆႈလူႉႁၢႆတၢႆပႅတ်ႈ ပီႈၼွင်ႉတႆးဢွၼ်တၢင်း သုရသတိ ပိူၼ်ႈၵေႃႈၶႅၼ်ႇၼႃႇ ၵူၺ်းၼႃႇဝႃႈ သုရသတိ ပေႃႇမႃး ႁဵတ်းႁႂ်ႈမႃး တႅပ်းဢဝ်သၢႆၸႂ်ႁၢင်ႈၽၢင် လႆႈလူႉႁၢႆတၢႆပႅတ်ႈၵႂႃႇဢွၼ်တၢင်း လီသေလၢႆၼႃႇ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇမိူၼ်မၢဝ်ႇလီႇၵျေႃႇ ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ ၸိူဝ်ႉၸၢတ်ႈလႆႈတုၵ်းယွၼ်းထိုင် ၽူႈလၵ်ႉၵႂၢမ်း ၼမ်ႉၵႂၢမ်းၶွင်ၸၢႆး ပဵၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ လႆႈယူႇလူၺ်ႈတၢင်းယူႇလီ လႆႈယူႇလူၺ်ႈတၢင်းမၢၵ်ႈမီး လႆႈၸဵဝ်းပဵၼ်ၸဝ်ႈၶွင်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ၼမ်လိူင်ႇၶေႃးယွၼ်းသူးတွင်း ထိုင်သၼ်ႇတႃႇၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်း ဢၼ်ဝႃႈၼၼ်ႉၵေႃႈ ၸဵဝ်းလႆႈႁူပ်ႉထူပ်းၺႃး ၵျိူဝ်းၸႃးယဝ်ႉဢွင်ႇပွင်ႇဝႃႈ ပၢၼ်ပဵၼ်ၵူၼ်း ယႃႇပေလႆႈတုၵ်ႉၶယၢပ်ႇၵိၼ်း ယိင်းၸၢႆးလုၵ်ႈလၢၼ်ပီႈၼွင်ႉတႆး ႁႂ်ႈမီးတၢင်းႁၵ်ႉတၢင်းပႅင်းမဵတ်ႉတႃႇ ယူႇလူၺ်ႈၵၼ်လႆႈ တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ်ဝႃႈငၢႆႈ ထွမ်ႇၵႂၢမ်းလူင်ဢလၢင်းၵေႃႈ မီးဢမျၢတ်ႈၼမ်ႉတွၼ်းပုၼ်ႈၽွၼ်း တၢင်းဝူၼ်ႉလီႁဵတ်းလီလၢတ်ႈလီ ၶႅၼ်းတေႃႈ ပဵၼ်ၽွၼ်းလီတေႃႇပီႈၼွင်ႉတႆး ၵူႈၸူဝ်ႈၵူႈၸၢတ်ႈ ၵူႈၸၢတ်ႈၵူႈပၢၼ် လုၵ်ႈလၢၼ်ၵေႃႈ ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃးသျႃးမျႃး မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ယူႇတီႈႁူဝ်လွႆလူင်းမႃးႁၼ် ၼွင်ႉတႆးဝဵင်းၵေႃႈ မႃးတုၵ်ႉၸႂ်ၸၢႆးဢိူၺ်း၊ ၵႂႃႇတီႈလႂ်ၵေႃႈ ၸႂ်ၸပ်းၸွမ်းသူ ၼွင်ႉၼၢင်းၵူၼ်းႁၢင်ႈလီဢွၼ်ႇ သင်တေမႃးၵဝ်းမၢၵ်ႇႁူဝ်ၸႂ်ႁဝ်း။